မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းတီႈ 18 လိူၼ်တီႇသႅမ်ႇပႃႇ ပီ 2025 ၼႆႉ သူၼ်ႁႆႈၼႃးၵူၼ်းဝၢၼ်ႈ ဝၢၼ်ႈၵွင်းၼွင်ၵုၼ်ၵႅင်း ၼႂ်းၸႄႈဝဵင်းၼမ်ႉၶမ်း ဢၼ်မီးႁိမ်းသၢပ်ႇၼမ်ႉမၢဝ်းၼၼ်ႉ ၺႃးၼမ်ႉထူမ်ႈလူႉသုမ်း ယွၼ်ႉဝႃႈ ၶႄႇပိုတ်ႇၾၢႆလႄႈ ႁဵတ်းႁႂ်ႈၼမ်ႉလႆၼွင်းထူမ်ႈ။ ယၢမ်းလဵဝ် ၸဝ်ႈသူၼ်ၶဝ် ထူပ်းတၢင်းယၢပ်ႇလႄႈ လႆႈလူႉသုမ်းတင်းၼမ် ယွၼ်ႉဝႃႈ လႆႈသိုဝ်ႉၸိူဝ်ႉၾၼ်းၵႃႈလႄႈ လႆႈၵူႈယိမ်ငိုၼ်းသေ ၽုၵ်ႇသွမ်ႈဝႆႉၼႆၶႃႈ။ တီႈသုတ်းႁၢင်ၼမ်ႉမၢဝ်းၼႆႉ ၵွင်းၼွင်ၵုၼ်ၵႅင်းၼႆႉ ယွမ်ႇမၼ်းတင်းယွမ်ႇမႃး ပေႃးဝႃႈမၼ်းၼမ်ႉၶိုၼ်ႈမႃးတႄႉ ထူမ်ႈမူတ်းမူတ်းယဝ်ႉ။ ၸိူဝ်းပိူၼ်ႈႁဵတ်းၶူဝ်းသူၼ်ၼၼ်ႉ ပေႃးသွမ်ႈဢွႆႈတႄႉ မၼ်းတေဢမ်ႇပဵၼ်သင်၊ ၸိူဝ်းသွမ်ႈၶဝ်ႈၾႃႉ ၾၢၵ်ႇၵႃႈၸိူဝ်းတႄႉ မၼ်းတေၶိုၼ်ႈတိၵ်းတိၵ်းၼႆ။ သေၶဝ်ပွႆႇမႃး မီး 2 ဝၼ်းၼၼ်ႉလႃႈ ၶဝ်ပွႆႇမႃး မိူဝ်ႈတင်းဝၼ်း မိူဝ်ႈဝႃးတင်းဝၼ်း။ ဢၼ်ယွမ်ႇထူမ်ႈၶဝ်ၼၼ်ႉ မၼ်းၸၢင်ႈပဵၼ်တူင်ႉႁႅင်းၼႃႇ၊ ပေႃးၼမ်ႉမၢဝ်းလမ်မႃးၸႅတ်ႈၼႆၵေႃႈ မၼ်းၵေႃႈၶိုၼ်ႈယဝ်ႉၼႃႇ။ ပေႃးဝႃႈမၼ်းထူမ်ႈမႃး ၼၼ်ႉၼႆႉ တူဝ်လဵဝ်ၵႂႃႇ မၼ်းယၢပ်ႇၸႂ်ပဵၼ်ယၢင်ႇၸိူဝ်းၼႆႉ ၶဝ်တေဢလၢင်းဝႆႉ ၵႃႈၾုၼ်ႇ ၵႃႈၾၼ်း ၵႃႈႁႆႈ တၼ်းၸိူဝ်းၼႆႉ ၵမ်ႈၽွင်ႈဝႃႈ မၢင်မဵဝ်းသမ်ႉမီး သမ်ႉၵႂႃႇၸိုၵ်းတီႈပိူၼ်ႈမႃး ၾၼ်းပိူၼ်ႈ သင်ပိူၼ်ႈ မဵဝ်းၸႃႉပိူၼ်ႈ ပေႃးႁဵတ်းၼႆဝႃႈ ၶၢႆလႆႈမႃး ၸင်ႇလႆႈပၼ်ပိူၼ်ႈၸိူဝ်းၵေႃႈ မၼ်းမီးလႃႇ။ ၾုၼ်ႇၸိူဝ်းသင်ၸိူဝ်းဝႃႈ မၼ်းသမ်ႉသိုဝ်ႉဢၼ်ၵႃႈၼႆႉ ပိူၼ်ႈသိုဝ်ႉၶွင်မိူင်းသေ သမ်ႉသိုဝ်ႉၸေႉသေ ၾၼ်းၸိူဝ်းသင်ဢၼ်ၸိူဝ်း ဢလၢင်းၸိူဝ်းၼႃႇ မၼ်းတေယၢပ်ႇၸိူဝ်း ပေႃးမၼ်းၼႆႉ တူဝ်လဵဝ် တူဝ်လဵဝ်ၵၼ် မၼ်းၸၢင်ႈၶိုၼ်းမႃးလႄႈ။ ဢၼ်ၼမ်ႉထူမ်ႈသူၼ်ႁႆႈၼႃးၵူၼ်းဝၢၼ်ႈပွၵ်ႈၼႆႉ လိူဝ်သေၶႄႇပိုတ်ႇၾၢႆၼမ်ႉလူင်းယဝ်ႉ ၵူၼ်းမိူင်းပိုၼ်ႉတီႈၶဝ်ႁၼ်ထိုင်ဝႃႈ ပဵၼ်ၵွပ်ႈၸုမ်းသိုၵ်းတဢၢင်း ပၢၼ်ႈၼမ်ႉတႃႇတႃႈႁိူဝ်းလႄႈ ႁဵတ်းႁႂ်ႈၼမ်ႉဢမ်ႇၸၢင်ႈလႆလူင်းလီၼႆၶႃႈ။ ႁၢင်ၼမ်ႉမၢဝ်း ပိူၼ်ႈပၢၼ်ႈၼမ်ႉယွမ်ႇဢိင် ႁၢင်ၼမ်ႉမၢဝ်းဢိင် ပႃးလႄႈၶူဝ်လူင်ၶဝ် ဢိင်တႃႈႁိူဝ်းၼႃႇ ဢိင်တႃႈႁိူဝ်း ပီႈၼွင်ႉသိုၵ်းလွႆၶဝ် မၼ်းတေပၢၼ်ႈၼႆႉ ၼမ်ႉတေလမ်ၶဝ်ႈၵႂႃႇတၢင်း ၵမ်းၼႆႉ တၢင်းႁၢင်ၼၼ်ႉ ပိူၼ်ႈသမ်ႉႁဵတ်းတႃႈႁိူဝ်းသင်ၼႆ ၶဝ်ပၢၼ်ႈ မၼ်းတေႁႂ်ႈမၼ်းၸိုင်ၶိုၼ်ႈမႃးၼႆ မၼ်းတေဢမ်ႇပေႃးလင်လီၼမ်ႉၼႆ ၶိုဝ်းဝႃႈ သီႇလမ်မၢဝ်း။ ဝၢၼ်ႈၵုၼ်ၵႅင်းၼႆႉ မီးဝႆႉၼႂ်းၸႄႈဝဵင်းၼမ်ႉၶမ်းသေ ၸမ်ၵၼ်တင်းပွတ်းထုင်ႉလႂ်ႁူဝ်သိူဝ် ၸႄႈမိူင်းၶၢင်။ ၵူၼ်းပိုၼ်ႉတီႈၶဝ်ၵမ်ႈၼမ် ဢွၼ်ၵၼ်ႁဵတ်းၵိၼ်ၵၢၼ်ၽုၵ်ႇသွမ်ႈ ၸွမ်းသၢပ်ႇၼမ်ႉမၢဝ်းပဵၼ်ပိူင်လူင်။ ၵမ်ႈၼမ်တေၽုၵ်ႇဢွႆႈ ၶဝ်ႈၵၢပ်ႇ ၽၵ်းၶဵဝ်လႄႈ ထူဝ်ႇၸိူဝ်းၼႆႉ။ မၼ်းလႆႈၶဝ်ႈၼႂ်းၼမ်ႉၶမ်းယူႇၶႃႈ ၵွင်းၼွင်ၵုၼ်ၵႅင်းၼႆႉ ပေႃးဝႃႈမၼ်းၸမ် မၼ်းၸမ်ၵႂႃႇတၢင်းထုင်ႉလႂ်ႁူဝ်သိူဝ် မၼ်းဢွႆႈသူၼ်ၽၵ်းတႄႉ မၼ်းသူၼ်ၽၵ်းၵမ်ႈၼမ်ၼမ်ၶႃႈၼႃႇ ပဵၼ်ၸိူင်ႉၼႆ ပဵၼ်သွမ်ႈၽူႈမဵဝ်းၶႃႈ ၶဝ်ႈၾႃႉ ၽၵ်းဢၼ်ၸိၼ်ဢၼ်ယႅမ်ႉၼႃႇ မၢၵ်ႇၶိူဝ် သူမ်ႈမႃး ၽၵ်းၵၢတ်ႇ ၽၵ်းၵႅင် မူႇသိူၼ်း ၽၵ်းၵီႈႁွမ် ၸိူဝ်းၼႆႉ ၵမ်ႈၼမ်ၼမ်ၼၼ်ႉၼႃႇ မၢၵ်ႇၽဵတ်ႉ ၸိူဝ်းၶႃႈၼႃႇ ထူဝ်ႇ ၸိူဝ်းသင် ၸိူဝ်းပဵၼ်သွမ်ႈ ၸိူဝ်းၶႃႈ။ ၽွင်းလိူၼ်ၸူႇလၢႆႇ ပီ 2025 ၼၼ်ႉၵေႃႈ သူၼ်ၸဝ်ႈႁႆႈၸဝ်ႈၼႃး တီႈထုင်ႉမၢဝ်း ၼႂ်းၸႄႈဝဵင်းၼမ်ႉၶမ်းၼႆႉ ယွၼ်ႉၾၢႆႇမိူင်းၶႄႇပိုတ်ႇၾၢႆလူင်းသေ ႁဵတ်းႁႂ်ႈၼမ်ႉလေႃႇၼွင်းထူမ်ႈလႄႈ သူၼ်ႁႆႈၼႃးလႆႈလူႉသုမ်းတင်းၼမ်ယဝ်ႉပွၵ်ႈၼိုင်ႈ။ ပွၵ်ႈၼၼ်ႉၵေႃႈ လႆႈလူႉသုမ်းသူၼ်ႁႆႈၼႃး မွၵ်ႈ 1000 ဢေႇၶိူဝ်ႇ ၸိူဝ်းၼႆႉ။ ယွၼ်ႉၼမ်ႉၵႆႉၼွင်းထူမ်ႈ သူၼ်ႁႆႈၼႃးၵူၼ်းဝၢၼ်ႈၵူၼ်းမိူင်းၼႆႉသေ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈၶဝ် ဢွၼ်ၵၼ်မႆႈၸႂ် တႃႇၽုၵ်ႇသွမ်ႈၵႂႃႇမိူဝ်းၼႃႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။